မိူဝ်ႈၵၼ်ၶွင်ၶဝ်ဝႃႈ ၶႂ်ႈဢဝ်ႁၵ်ႉပႅင်းၽႅၼ်ႇလိၼ်ၶဝ်လႄႈ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပၢင်ၵုမ်ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်တေၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး ၼႂ်းဝၼ်းထီႉ 20 ထိုင်ဝၼ်းထီႉ 22 လိူၼ်ၸူႇလၢႆႇၼၼ်ႉ ယူႇတီႈၵႅမ်ၸွမ်ႁၢၼ်ၶဵၼ်ၸေႃႇ ၽွင်းတၢင်သိုၵ်းမိူင်းမၢၼ်ႈ ၵဵဝ်ႇမိူင်းထႆး လၢတ်ႈတီႈၽူႈမီးပုၼ်ႈၽွၼ်းထႆးဝႃႈ ႁၢမ်ႈႁႄႉပၼ် ယႃႇႁႂ်ႈၸတ်းႁဵတ်းပၢင်ၵုမ် CSSU ဝႃႈၼႆ။ ၸဝ်ႈၽူႈဢၼ်ၶဝ်ႈပႃးၼႂ်းၶွမ်ႇမတီႇပွင်ပဵၼ်ပၢင်ၵုမ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပိူင်လူင်ၾၢႆႇမၢၼ်ႈႁၢမ်ႈႁႄႉၼႆႉ ၶဝ်ဝႃႈၼႂ်းပၢင်ၵုမ်ၼႆႉ ပႃးၸုမ်းၼွၵ်ႈမၢႆမီႈၶဝ်ႈႁူမ်ႈ။ လိူဝ်ၼၼ်ႉ ပႃးၵူၼ်းၼွၵ်ႈမိူင်း ဢၼ်မီးၸႂ်ၶႂ်ႈႁႂ်ႈၵၢၼ်မိူင်းမိူင်းမၢၼ်ႈ သုၵ်ႉယုင်ႈသေ ၶဝ်ႈၵႅဝ်ႈၸွမ်း ဝႃႈၼႆ။ ၸဝ်ႈၶိုၼ်းသႂ်ၸႂ်ယဵၼ် ၽူႈၵွၼ်းႁွင်ႈၵၢၼ် ပျီႇထွင်ႇသု ဢိၼ်ႇသီႇၸုတ်ႉ လၢတ်ႈဝႃႈ ၽူႈမႃးၶဝ်ႈႁူမ်ႈပၢင်ၵုမ်ၼႆႉ မီးတူဝ်တႅၼ်း SSPP/SSA ဢၼ်ပႆႇလႆႈလူင်းလၢႆးမိုဝ်း NCA။ လိူဝ်ၼၼ်ႉ မီးပႃးၸဝ်ႈႁၢၼ်ယွင်ႁူၺ်ႈ ဢၼ်ၺႃးပိၵ်ႉဝီႇသႃႇၶဝ်ႈမိူင်းမၢၼ်ႈ။ ၶဝ်ၸဝ်ႈၸိူဝ်းၼႆႉ ၶဝ်ႈႁူမ်ႈၸွမ်းလႄႈ သင်ႇပိၵ်ႉပၢင်ၵုမ်ၵေႃႈပဵၼ်လႆႈ ဝႃႈၼႆ။ ၽူႈၶၢၼ်ပၢၵ်ႇၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU တႄႉလၢတ်ႈဝႃႈ ၺႃးႁၢမ်ႈႁႄႉၸိူင်ႉႁိုဝ်ၵေႃႈလီ မူႇၸုမ်းတႆးတေႁူမ်ႈၵၼ်သေ ၶတ်းၸႂ်ႁႂ်ႈပေႃးလႆႈၸတ်းပၢင်ၵုမ်လူင်ၸၼ်ႉၸိူဝ်ႉၸၢတ်ႈတႆး တေၶတ်းၸႂ်ဢုပ်ႇၵုမ် NRPC UPDJC ၵမ်းၸၼ်ႉၸၼ်ႉ ထိုင်တီႈၽူႈၵိူဝ်းၵုမ်ၸိုင်ႈမိူင်း ထုၵ်ႇလီႁူပ်ႉထူပ်းၵၼ်တင်းၾၢႆႇသိုၵ်းမၢၼ်ႈၵေႃႈ တေႁူပ်ႉထူပ်းသေ ဢုပ်ႇၵုမ်ၵၼ်ၵႂႃႇ ဝႃႈၼႆ။ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ ပႃႇတီႇၵၢၼ်မိူင်းတႆး တပ်ႉသိုၵ်းတႆး ၸုမ်းတူင်ႇဝူင်းၵူၼ်းတႆး ၸိူဝ်းၼႆႉ ၶဝ်ႈႁူမ်ႈၶွတ်ႇၽွတ်ႈဝႆႉ။ ၼႂ်းပီ 2017 2018 ၼႆႉ ႁူဝ်ပဝ်ႈပဵၼ်ၸွမ်သိုၵ်းလူင်ယွတ်ႈသိုၵ်း ဢၼ်ပဵၼ်ႁူဝ်ပဝ်ႈ RCSS/SSA ဢၼ်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA တင်းလူင်ပွင်ၸိုင်ႈမၢၼ်ႈ။ မႂ်ႇသုင်ၶႃႈ။